မႂ်ႇသုင်ၶႃႈ ႁဝ်း တပ်ႉၽွၼ်းထႅင်ႈယဝ်ႉၼႆၶႃႈၼႃႈ။ တင်းၶႃႈ ႁဝ်း သမ်ႇၽၢတ်ႇသၼႆႇ တီႈၼႆႈၶႃႈၼေႃႈ။ ဢၼ်မိူဝ်ႈၼႆႉၵေႃႈ တေမႃးသွၼ်ၼႄလၢႆး တၢဝ်းလူတ်ႇဝီႇတီႇဢူဝ်ႇ ၽိုၼ်ႉလင်ဝီႇတီႇဢူဝ်ႇ သၢၵ်ႇလင်ဝီႇတီႇဢူဝ်ႇၼႆၶႃႈၼေႃႈ။ ဢၼ်တႆးၶဝ်ဝႃႈ သၢၵ်ႇလင် သၢၵ်ႇသီႇ သၢၵ်ႇလင်ဝီႇတီႇဢူဝ်ႇၼႆၶႃႈၼေႃႈ။ ဢၼ်ပဵၼ်မၼ်းမီးလၢႆမဵဝ်းၼႆၶႃႈၼေႃႈ။ ဢၼ်တၢင်းသုတ်း ဢၼ်တႆးၵေႃႉၶဝ် ဢၼ်ႁူႉယဝ်ႉၵေႃႈတေမီး ဢၼ်ပႆႇႁူႉၼႆၵေႃႈ မၼ်းတေမီးၼႆၶႃႈၼေႃႈ။ ၸႂ်ႈဝႃႈ ၶႅၼ်းၼႃႇလႄႈ ၵႅင်ႇၼႃႇလႄႈ မႃးသွၼ်ၼႄၸိူင်ႉၼႆၶႃႈၼႃႈ ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢင်ၵေႃႉၵေႃႈတေပႆႇႁူႉ မၢင်ၵေႃႉၵေႃႈတေႁူႉယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉ သုတ်းယဝ်ႉၵေႃႈ ၶဝ်ႈမႃးတီႈၼႂ်းယူႇထုပ်ႉၵွၼ်ႇၼႃႈ။ မီးတင်းၼမ်တင်းလၢႆၶႃႈၼေႃႈ။ ဢၼ်တႄႉၵေႃႈ ၶဝ်ပႆႇႁူႉၼႆၶႃႈၼေႃႈ။ ၵမ်ႈၽွင်ႈ ပေႃးၶဝ်ႈမႃးၼႂ်းယူႇထုပ်ႉယဝ်ႉၼႆ ႁဝ်းၶဝ်ၵႂႃႇတႅမ်ႈႁႃၶႃႈၼေႃႈ။ ႁဝ်းၵႂႃႇတႅမ်ႈပဵၼ်ၽႃႇသႃႇဢင်းၵိတ်ႉၶႃႈၼေႃႈ။ ၽႃႇသႃႇဢင်းၵိတ်ႉ L L O O V Z E တီႈလႂ်သေ L လဵၵ်ႉၼၼ်ႉ L O O V HD ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ၼႆႉတေ ဢၼ်ပဵၼ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၼမ်ၼႃႇၶႃႈ ၵႃႈၶႂ်ႈလိူၵ်ႈၶႃႈၼေႃႈ။ ၶႃႈ ဢၼ်ၼႆႉမႃးၸၢမ်းၼႄ တႆးၵေႃႉၶဝ်ၵူၺ်းၶႃႈၼေႃႈ။ ယဝ်ႉၵေႃႈဝႃႈ ပေႃးႁဝ်းၶႂ်ႈလူတ်ႇၼႆၵေႃႈ ၼဵၵ်းတီႈၼႆႈၶႃႈၼေႃႈ။ သျႄး သျႄး ယဝ်ႉၵေႃႈ ၵွပ်ႉပီႇ ယဝ်ႉၵေႃႈ ၶဝ်ႈမႃးၼႂ်းၼႆႉၼေႃႈ။ တႆးၵမ်းၼိုင်ႈၶႃႈ။ တႆးၵမ်းၼိုင်ႈၶႃႈ။ ယဝ်ႉၵေႃႈ ၼဵၵ်းဝၢင်းၶႃႈၼေႃႈ။ ဢိၼ်ႇထႃႇ ၵူတ်းၼဵၵ်းၶႃႈၼေႃႈ။ เปิดยืนยันได้ที่ YouTube ดำเนินการ ၶွင်ဝၼ်းၼႆႉၼႃႇၶႃႈ။ သျႄး ပေႃးဝႃႈမၼ်းၶိုၼ်ႈမႃးၼၼ်ႉၼႆ ႁႂ်ႈႁဝ်းလိူၼ်ႈၶိုၼ်ႈ လိူၼ်ႈၶိုၼ်ႈသုတ်းသုတ်းၵၼ်ၼေႃႈ။ ႁႂ်ႈႁဝ်းမႃးလိူၵ်ႈတူဝ်ၼႆႉၶႃႈၼႃႇ။ ပေႃးဝႃႈၽႂ်ပႆႇမီးၼႆၵေႃႈ တေဝၢင်းဢႅပ်ႉဝႆႉတီႈၶလိပ်ႉဝီႇတီႇဢူဝ်ႇၶႃႈၼေႃႈ။ ၼႆႉၶႃႈ လိူၵ်ႈပဵၼ် 720p ၶႃႈၼေႃႈ။ တူဝ်ၼႆႉၶႃႈၼႃႇ 720p HD ၼႆႉၶႃႈ။ ဝီႇတီႇဢူဝ်ႇၵေႃႈယၢဝ်း တေမီးၼွင်ႉ မွၵ်ႈ 1 မိၼိတ်ႉ 19 ဝိၼႃးထီး ၸိူင်ႉၼႆၵေႃႈၶႃႈၼေႃႈ။ ၼဵၵ်းထႅင်ႈ ပေႃးၶႂ်ႈလူတ်ႇ ၼႂ်းၼႆႉၵေႃႈလႆႈ ၼႂ်းၼႆႉၵေႃႈလႆႈ။ သဵတ်ႈၼႆႉ ၼႆႉၶႃႈ။ ႁႂ်ႈႁဝ်းပႂ်ႉၵႃႈၼႆႉ မၼ်းႁၢႆပေႃးတဵမ်ၵၼ်ၼေႃႈၼႆႉ။ ဢေႃႈ ဢၼ်ၼႆႉ ၶႅၼ်းလႅပ်ႈယဝ်ႉၶႃႈ။ မီးၼင်ႇၼႆၵူၺ်းၶႃႈ။ ပေႃးဝႃႈၵဵၵ်ႉၼႆၵေႃႈ ၼဵၵ်းလၢႆႉ ၼဵၵ်းသျႄး ၼဵၵ်းသပ်ႉသၶရၢႆႉပၼ်ၶႃႈႁဝ်းသေၵမ်းၶႃႈ။ ဢႅပ်ႉမၼ်း ပေႃးဝႃႈဢမ်ႇမီးၼႆ ၶႃႈႁဝ်းတေဝၢင်းဝႆႉတႂ်ႈၶလိပ်ႉဝီႇတီႇဢူဝ်ႇၶႃႈ။ မႂ်ႇသုင်ၶႃႈ။